မႂ်ႇသုင်ၶႃႈ တႆးၵေႃႉတင်းမူတ်းတင်းသဵင်ႈ ၼႂ်းၾဵတ်ႉပုၵ်ႉလႄႈသင် ၼႂ်းလၢႆးလႄႈသင် ၼႂ်းဝီႇသျႅတ်ႉလႄႈသင် ၸုမ်းၽူႈသူၼ်ၸႂ်လွင်ႈယူႇၼီႇၶူတ်ႉလႄႈသင် လွင်ႈဢၢႆႇတီႇတႆးလႄႈသင် ၼႆ မိူဝ်ႈၸဝ်ႉၼႆႉ မႃးႁဵတ်းတီႈ ႁႂ်ႈတိတ်းတင်ႈ လၢႆးသႂ်ႇၾွၼ်ႉၼႂ်းၾဵတ်ႉပုၵ်ႉ လၢႆးသႂ်ႇၾွၼ်ႉၼႂ်းၾူၼ်း မိၵ်ႈသမ်ႇသုင်းၼႆႉၶႃႈၼေႃႈ၊ မိၵ်ႈသမ်ႇသုင်းလႄႈ ဢွပ်ႉပူဝ်ႇၼႆႉၶႃႈၼေႃႈ။ ဢွပ်ႉပူဝ်ႇၼႆႉ ပေႃးပဵၼ်ဝႃႇသျိၼ်ႇမၼ်းသုင်ၼႆႉၵေႃႈ သႂ်ႇလႆႈယူႇၶႃႈ။ ဝႃႇသျိၼ်ႇလႄႈ ဝီႇဝူဝ်ႇၼႆႉၶႃႈၼေႃႈ၊ သျိၼ်ႇမၼ်း 5.01 ၼႆႉၵေႃႈ သႂ်ႇလႆႈယူႇၶႃႈ။ ပေႃးဝႃႈ ဝႃႇသျိၼ်ႇမၼ်းတႅမ်ႇၵႂႃႇ 422 ၸိူဝ်းၼႆႉတႄႉ မၼ်းၵေႃႈ ဢမ်ႇလပ်ႉလွင်းမိူၼ်ၵၼ်ၶႃႈ။ ပေႃးဝႃႈ မၼ်းတေသႂ်ႇလႆႈ ဢမ်ႇသႂ်ႇလႆႈၼၼ်ႉတႄႉ ဢမ်ႇႁူႉၶႃႈ။ ပေႃးဝႃႈ ၸၢင်ႈၵေႃႈ ဢမ်ႇလႆႈလွင်းသႂ်ႇတူၺ်းဝႃႈ ၶွင်ၸၢင်ႈပဵၼ် သမ်ႇသုင်း ဝႃႇသျိၼ်ႇ 5.11 ၼႆႉၼေႃႈ။ ၶႃႈ ဢွၼ်တၢင်းသုတ်း ႁဝ်းတေလႆႈၶဝ်ႈၵုမ်ႇၵွၼ်ႇၶႃႈၼေႃႈ။ သဵင်ပေႃးလီၶႃႈ ၸူင်ႈၼႆႉ ပဵၼ်ဝတ်းၶႃႈ။ ဢၼ်ၼၼ်ႉ တေလႆႈၶဝ်ႈၵုမ်ႇ ယူႇၼီႇၶူတ်ႉလႄႈသင် ၵုမ်ႇၼွင်ဝူဝ်းၶမ်းလႄႈသင်ၼႆႉၼေႃႈ ၸၢင်ႈၶဝ်ႈဝႆႉလၢႆၵုမ်ႇၶႃႈၼေႃႈ။ ၼႆႉၶႃႈ ၵုမ်ႇၸႂ်ႉတူၺ်း ယူႇၼီႇၶူတ်ႉၼႆႉၶႃႈၼေႃႈ။ ၼႂ်းဢႅပ်ႉၵေႃႈမီး ၾွၼ်ႉၵေႃႈမီးၶႃႈၼေႃႈ၊ ၼႂ်းယူႇၼီႇၶူတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ မုၼ်ၸၢင်းဢဝ်ၼႂ်းၼႆႉၶႃႈ၊ ၼႂ်းတၢင်းႁၼ်ထိုင်ၼႆႉၶႃႈၼေႃႈ။ ၼႂ်းၾွၼ်ႉႁူဝ်ၸႂ် မိူဝ်ႈၵႆႈတီႈမုၼ်ၸၢင်းလူင်းဝႆႉၶႃႈၼေႃႈ။ ၼႆႉၶႃႈ ဢွၼ်လႅင်းတႆးၵုၼ်ႁဵင်ၼႆႉ လူင်းဝႆႉၶႃႈၼေႃႈ။ ပၼ်ႇမႃးမိူဝ်ႈၵႆႈၼႆႉၶႃႈ ယိၼ်းၸူမ်းယႂ်ႇၼမ်တိၵ်းတိၵ်းၶႃႈၼႃႈ။ ဢွၼ်လႅင်းတႆးၵုၼ်ႁဵင်ၼႆႉၼေႃႈ ယိၼ်းၸူမ်းယႂ်ႇၼမ်တိၵ်းတိၵ်းဝႃႈဝႃႈၼႆႉၶႃႈ။ ဢွၼ်တၢင်းသုတ်း ႁဝ်းတေလႆႈမီးဢႅပ်ႉၼိုင်ႈၶႃႈ။ တေလႆႈဝႃႈ ဢႅပ်ႉသင်ၼႆႉ ဢႅပ်ႉယၢင်ႇၼိုင်ႈၵေႃႈ ၶဝ်ႁွင်ႉ သီႇပွၵ်ႉၼႆႉၶႃႈၼေႃႈ၊ သီႇပွၵ်ႉ မၼ်းပဵၼ်တူဝ်သွမ်ႇသွမ်ႇၼႆႉၶႃႈၼေႃႈ။ ဢေႃႈ ၵႂႃႇလူတ်ႇၼႂ်း ပလေးသတူဝ်း လႆႈယူႇၶႃႈ။ ၼႆႉၶႃႈ ၵမ်းၼႆႉ တေမႃးတိတ်းတင်ႈၾွၼ်ႉၼႆႉၶႃႈၼေႃႈ။ တွင်ႈမီးဢၢႆႇၾွၼ်ႉတူၺ်းၶႃႈၼေႃႈ။ ဢၢႆႇၾွၼ်ႉ တွင်ႈမီးသွင်ဢၼ်၊ ဢၼ်ၼိုင်ႈ ႁဝ်းတေလႆႈသိုဝ်ႉဢဝ်ၼႆႉၶႃႈၼေႃႈ။ ပေႃးဢမ်ႇၶႂ်ႈသိုဝ်ႉၵေႃႈ ၵႂႃႇလူတ်ႇၼႂ်း ယူႇၼီႇၶူတ်ႉ လႆႈယူႇၶႃႈၼႃႈ။ ၼႆႉၶႃႈ တီႈႁဝ်းလူတ်ႇမႃးဝႆႉၼႂ်းၶိူင်ႈႁဝ်းလႄႈသင်ၼႆႉ ႁဝ်းတေလႆႈၵႂႃႇတူၺ်းၼႆႉၼႆႉၶႃႈ။ PT သွင်တူဝ်ၼႆႉၵေႃႈ MYFONT ၼႆႉၶႃႈၼေႃႈ။ ႁႂ်ႈၶလိၵ်ႉတီႈၼႆႈၶႃႈ၊ တီႈသီ တူဝ်သီလႅင်လႅင်ၼႆႉၶႃႈၼေႃႈ။ ၼႆႉၶႃႈ ၵူႈသၢင်ႈတေလူတ်ႇမႃးဝႆႉၼႂ်းၼႆႉမူတ်းၼေႃႈ။ ၼႆႉၶႃႈ ၾွၼ်ႉၼမ်ၼႃႇၶႃႈ၊ မီးပဵၼ်လွႆႉပၢႆၶႃႈၼႃႇ။ ဢမ်ႇႁူႉဝႃႈ တေဢဝ်ၾွၼ်ႉတႄႉတႄႉၼႃႇ။ ၼႆႉၶႃႈ ၾွၼ်ႉမၢၼ်ႈၵေႃႈမီးၼႆႉၶႃႈ။ ၾွၼ်ႉႁၢင်ႈလီၼႆႉၶႃႈၼေႃႈ။ ၼႆႉၶႃႈ ၾွၼ်ႉႁူဝ်ၸႂ်ၶႃႈၼႃႈ။ ၸၢင်ႈၼႆႉ မႃးတိတ်းတင်ႈၼႆႉၶႃႈၼေႃႈ။ ၾွၼ်ႉႁူဝ်ၸႂ် မႃးၵူတ်းတီႈၵၢၼ်ပယုၵ်ႉသႂ်ႇၼႆႉၶႃႈၼေႃႈ၊ ႁႂ်ႈပဵၼ်ၽႃႇသႃႇဢင်းၵိတ်ႉၵေႃႈ မုၼ်ၸၢင်းၵေႃႈဢမ်ႇႁူႉၶႃႈၼေႃႈ။ ၼႆႉၶႃႈ မၼ်းမွၵ်ႇဝႃႈ တိတ်းတင်ႈၾွၼ်ႉ ၶဝ်ႈသူႇၼႃႈသလႅင်းၵၼ်တင်းၶႃႈလႅဝ်ႉ ၵရုၼႃႇလိူၵ်ႈရုပ်ႈပႅပ်ႇၾွၼ်ႉ ၾွၼ်ႉတင်ႈ ၽိူဝ်ႇတင်ႈၶႃႈ ၼႆႉၶႃႈၼေႃႈ။ ၵူတ်းတူၵ်းလူင်းၼႆႉၶႃႈ။ ႁူဝ်သၢပ်ႇ ၼႆႉၶႃႈ တေမႃးၶဝ်ႈၼႂ်းဢၼ်ၼႆႉၶႃႈၼေႃႈ။ တဵၼ်ႇႁႂ်ႈဢႅပ်ႉၽွၼ်ႉၼႆႉၶႃႈၼေႃႈ။ ပဵၼ်ဢႅပ်ႉတီႈႁဝ်းတေလႆႈၽွၼ်ႉလႆႈယူႇၼႆႉၶႃႈၼေႃႈ။ ၼႆႉၶႃႈ ၶဝ်ႈတီႈ USA ၼႆႉၶႃႈၼေႃႈ။ ၼႆႉၶႃႈ ဢေႃႈ ၼႆႉ မုၼ်သၢင်ႈလူတ်ႇမႃးယဝ်ႉလႄႈ မၼ်းၵေႃႈ ဢမ်ႇလႆႈလူတ်ႇၶႃႈ။ ၼႆႉၶႃႈၼေႃႈ UNISEART ၼႆႉၶႃႈၼေႃႈ။ တင်းတီႈသီလိူင် သီၶဵဝ်ၶဵဝ်ၼႆႉၶႃႈ။ ဢၼ်ၼႆႉလူတ်ႇမႃးယဝ်ႉၶႃႈ။ ၼႆႉၶႃႈ လူတ်ႇၶိုၼ်းၼင်ႇလႂ်ၶႃႈ။ ဢေႃႈၶႃႈၼေႃႈ။ သင်တေလွင်ႈမႃးလူတ်ႇတူၺ်းထႅင်ႈၽွၼ်ႉၼိုင်ႈၼႆၼေႃႈ။ ဢၼ်ၼႆႉတိတ်းတေႃႇယဝ်ႉ ၶလိၵ်ႉတီႈတူဝ်သီလိူင်လိူင်ၼႆႉ။ တေမႃးတိတ်းတင်ႈၼႆႉၼႆႉၼေႃႈ AYEAR ၼႆႉၼေႃႈ TAWTNALIN ၼႆႉၼႃႇ ၼႆႉ ဝႃႈၵဵင်ႇၽႃႇသႃႇဢင်းၵိတ်ႉၼႃႇ တူၵ်းလူင်း တီႈဝႃႈ USA ၼႆႉၶႃႈ တေလႆႈမႃးလူတ်ႇၸိူင်ႉၼႆၶႃႈၼေႃႈ။ ၼႆႉၶႃႈ ၶဝ်ႈၵႂႃႇတိတ်းတင်ႈၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ แหล่งที่ไม่รู้จัก ၼႆႉ ၵူတ်းပၼ်တီႈၼႆႈၶႃႈ။ ဢူဝ်ႇၶေႇ ဢိၼ်ႇသတေႃး တိတ်းတင်ႈ ၼႆႉၶႃႈ။ ပေႃးမေႃၵေႃႈ ၶႂ်ႈယၢပ်ႇဝႆႉၶႃႈၼေႃႈ။ ၼႆႉၶႃႈ မုၼ်သၢင်ႈလူတ်ႇမႃး မိူဝ်ႈၵႆႈၼႆႉၶႃႈ ပဵၼ် AYAR ใช่ R หรือเปล่า TNWTNTHALIN ၼႆႉၶႃႈ ၼႆႉၼေႃႈ။ ၼႆႉၶႃႈ တေလွင်ႈသေတူၺ်းၽွၼ်ႉၼႆႉၼေႃႈ။ သႂ်ႇ ၼႆႉ လွင်ႈသၢမ်မႃးတႅမ်ႈတူၺ်းၶႃႈၼေႃႈ တေပဵၼ်ၸိူင်ႉႁိုဝ်ၼႆႉ။ ႁဝ်းတေၶႅမ်ႉၶႃႈ။ ႁိုဝ် ပဵၼ်ၸိူင်ႉၼႆၶႃႈၼႆႉ။ တီႈမုၼ်ၸၢင်းလူတ်ႇမိူဝ်ႈၵႆႈ ပဵၼ်ၸိူင်ႉၼႆၶႃႈၼႆႉ။ ၵေႃႈ မႃးတီႈလွင်ႈ မႃးၸၢမ်းတႅမ်ႈတူၺ်းၶႃႈၼႃႈ။ မႂ်ႇသုင်ၶႃႈ ၶႅမ်ႉဝႆႉၵွၼ်ႇၼေႃႈ။ ၵႃႈၼႆႉၵူၺ်းၶႃႈၼႃႈ မႂ်ႇသုင်ၶႃႈ။